မိူဝ်ႈမႃးၵေႃႈ မႂ်းမႃးၵေႃႉလဵဝ်၊ မိူဝ်ႈမိူဝ်းၵေႃႈ မႂ်းမိူဝ်းၵေႃႉလဵဝ်၊ မိူဝ်ႈမႃးၵေႃႈ မႂ်းဢမ်ႇလႆႈငိုၼ်းၶမ်းသင်မႃး၊ မိူဝ်ႈမိူဝ်းၵေႃႈ မႂ်းဢမ်ႇလႆႈငိုၼ်းၶမ်းသင်မိူဝ်း၊ မိူဝ်ႈမႂ်းဢၢပ်ႇၼမ်ႉပွၵ်ႈဢွၼ်တၢင်းသုတ်းၵေႃႈ ပိူၼ်ႈဢၢပ်ႇပၼ်မႂ်း၊ မိူဝ်ႈမႂ်းဢၢပ်ႇၼမ်ႉပွၵ်ႈၵမ်းလိုၼ်းသုတ်းၵေႃႈ ပိူၼ်ႈဢၢပ်ႇပၼ်မႂ်းဢေႃႈ။ ၼႆႉပဵၼ်ပိူင်ပဵၼ်သၽႃႇဝမိူင်းၵူၼ်းယဝ်ႉ။ ယွၼ်ႉသင်လႄႈ ၵူၼ်းႁဝ်းမီးလွင်ႈပႅင်းၸင်းၵၼ် မီးလွင်ႈသီႈၵေႉၵၼ်၊ ၵဝ်ၵေႃႈဝႃႈၵဝ်ၵျႃႉ မႂ်းၵေႃႈဝႃႈမႂ်းႁၢင်ႈလီ၊ ၵဝ်ၵေႃႈဝႃႈၵဝ်မီး မႂ်းၵေႃႈဝႃႈမႂ်းမီး၊ ၵဝ်မီးမႂ်းၽၢၼ်ယူႇ၊ ထိုင်ၵမ်းလိုၼ်းသုတ်းမႃး ဢမ်ႇမီးၽႂ်လႆႈငိုၼ်းၶမ်းၵႂႃႇၸွမ်း မိူၼ်ၵၼ်ၵူႈၵေႃႉၵူၺ်း။ မီးၵၢၼ်လီၵုသူဝ်ႇ ဢၼ်ႁဝ်းလႆႈႁဵတ်းဝႆႉၼၼ်ႉၵူၺ်းဢေႃႈ ဢၼ်ႁဝ်းတေလႆႈၵႂႃႇၸွမ်း။ ၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉဝႃႈ ယႃႇထၢင်ႇဝႃႈ ၸၢတ်ႈပၢၼ်ၵူၼ်းႁဝ်း တေယူႇလႆႈၼႂ်းမိူင်းၵူၼ်းၼႆႉၶၢဝ်းႁိုင်၊ ယႃႇဝူၼ်ႉဝႃႈႁဝ်းတိုၵ်ႉၼုမ်ႇယူႇ၊ ယႃႇဝူၼ်ႉဝႃႈႁဝ်းတိုၵ်ႉယူႇလီယူႇ၊ ယႃႇဝူၼ်ႉဝႃႈၶၢဝ်းယၢမ်းႁဝ်းတိုၵ်ႉမီးၼမ်ယူႇ၊ ယႃႇဝူၼ်ႉဝႃႈဝၼ်းလိုၼ်းမိူဝ်းၼႃႈ ၸင်ႇၵွႆႈႁဵတ်းၵၢၼ်လီၵုသူဝ်ႇဢၼ်ဝႃႈၼၼ်ႉ။ ယႃႇဝူၼ်ႉလႃးလႃး၊ ယႃႇယူႇလူင်တူဝ်လိုမ်းၶိင်း၊ ယႃႇပေပႂ်ႉၶၢဝ်းယၢမ်းလႄႈ တႃႇတေႁဵတ်းၵၢၼ်တၢင်းလီၼၼ်ႉ။